မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 29 လိူၼ်ထူၼ်ႈ 4 ပီ 2026။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈ ၽူႈၸၢႆးၵေႃႉၼိုင်ႈ တေၵႂႃႇထွၼ်ငိုၼ်းပီႈၼၢင်းၵေႃႉဢၼ်လူႉသဵင်ႈသၢႆၸႂ်ၵႂႃႇသေ တၢင်းၾၢႆႇပၢၼ်ယႂ်းငိုၼ်းၶဝ် သမ်ႉဝႃႈတေလႆႈမီးသၢၵ်ႈသေႇလၵ်းထၢၼ်မႃးယိုၼ်ယၼ်။ မၼ်းၸၢႆးၵေႃႈဢမ်ႇႁူႉ တေလႆႈႁႃသၢၵ်ႈသေႇလၵ်းထၢၼ်သင်တီႈလႂ်ၼႆလႄႈ လႆႈၵႂႃႇၶုတ်းဢဝ်ၶၢပ်ႈတူဝ်ပီႈၼၢင်းၼႆႉ မႃးၼႄတီႈပၢၼ်ယႂ်းငိုၼ်းၼႆဢေႃႈ။ ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ ႁိူဝ်းမိၼ်တူၵ်း ၵူၼ်းၼႂ်းႁိူဝ်းမိၼ်လူႉသဵင်ႈသၢႆၸႂ်မူတ်းတင်းလမ်းၼႆၶႃႈ။ ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈ သၢႆငၢႆငဝ်းလၢႆး တၢင်းပွတ်းတွၼ်ႈ မိူင်းတႆးပွတ်းႁွင်ႇၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်း။ မီးၽူႈၸၢႆးၵေႃႉၼိုင်ႈ ပဵၼ်ၸၢဝ်းၶိူဝ်း ယူႇသဝ်းဝႆႉတီႈၸႄႈမိူင်းလိတ်ႉသႃႇ မိူင်းဢိၼ်းတီးယႃးၶႃႈ။ မၼ်းၸၢႆးၼႆႉၵေႃႈ လႆႈၵႂႃႇဢဝ်ၶၢပ်ႈတူဝ် လုၵ်ႈပီႈၼၢင်းၶဝ် တီႈဢၼ်လူႉသဵင်ႈသၢႆၸႂ်ၵႂႃႇၼၼ်ႉ ၵႂႃႇၼႄတီႈပၢၼ်ယႂ်းငိုၼ်း ပိူဝ်ႈတႃႇယွၼ်းထွၼ်ငိုၼ်း ႁဵတ်းၸိူင်ႉၼႆဢေႃႈ။ လွင်ႈၼႆႉတႄႉၵေႃႈ ပဵၼ်ၵႂႃႇတီႈပၢၼ်ယႂ်းငိုၼ်း OGP ၼႆၼေႃႈ မီးဝႆႉယူႇတီႈဝဵင်း ၶေႇဢူဝ်ႇၸႃႇ မိူင်းဢိၼ်းတီးယႃးၶႃႈ။ ၽူႈၸၢႆးၵေႃႉၼႆႉၼႆ ၸိုဝ်ႈႁွင်ႉဝႃႈ ၸီႇတူႇမုၼ်ႇတႃႇ ဢႃႇယုလႆႈ 50 ပီ။ မၼ်းၸၢႆးတႄႉၵေႃႈ ၶႂ်ႈထွၼ်ငိုၼ်း 20,000 ရူးပီး တေတူၵ်းငိုၼ်းထႆးယူႇမွၵ်ႈ 70,000 ပၢႆၼႆႉၶႃႈ တီႈပၢၼ်ဢၵွင်ႉၶွင်ပီႈၼၢင်း ဢၼ်မီးၸိုဝ်ႈဝႃႈ ၶၢၼ်ႇတႃႇမုၼ်ႇတႃႇ ဢႃႇယု 56 ပီ ဢၼ်လူႉသဵင်ႈသၢႆၸႂ်ၵႂႃႇ မိူဝ်ႈ 2 လိူၼ်တီႈပူၼ်ႉမႃးၼၼ်ႉၼႆဢေႃႈ။ မိူဝ်ႈဢွၼ်ၼႃႈၼႆႉၼႃႇ မၼ်းၸၢႆးၵေႃႈ ၵႂႃႇတီႈပၢၼ်ယႂ်းငိုၼ်းၼႆႉ လၢႆပွၵ်ႈလၢႆၵမ်းၶႃႈ။ ၵူၺ်းၵႃႈဝႃႈ တၢင်းၾၢႆႇၸဝ်ႈၼႃႈတီႈတီႈပၢၼ်ၶဝ်ၵေႃႈ ယွၼ်းတူၺ်းၽိုၼ်လိၵ်ႈၽိုၼ်လၢႆးဢၼ်လမ်ႇလွင်ႈ မိူၼ်ၸိူင်ႉဝႃႈ ဝႂ်ဢၼ်လူႉသဵင်ႈသၢႆၸႂ်ၵႂႃႇ ဝႃႈသင်ဝႃႈၸိူင်ႉၼႆၼေႃႈ။ မၼ်းၸၢႆးၵေႃႈ ဢမ်ႇႁူႉတေလႆႈၵႂႃႇႁႃ ၽိုၼ်လိၵ်ႈၽိုၼ်လၢႆးဢီႈသင်တီႈလႂ်ၸိူင်ႉၼႆ မၼ်းၸၢႆးၵေႃႈ ဢမ်ႇပေႃးႁူႉလွင်ႈသုၼ်ႇလွင်ႈပၵ်းပိူင်မၢႆမီႈ ဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ။ ပႄႉသမ်ႉဝႃႈ မၼ်းၸၢႆးၼႆႉ ၶတ်းၸႂ်လၢတ်ႈၼေႃႈဝႃႈ ႁဝ်းပဵၼ်ပီႈၼွင်ႉၵၼ်တႄႉဢေႃႈ၊ မၼ်းၼၢင်းၼႆႉ ပဵၼ်ပီႈၼၢင်းၶႃႈတႄႉတႄႉဢေႃႈ ႁဵတ်းၼႆ။ ၽူႈမီးပုၼ်ႈၽွၼ်းၶဝ်ၵေႃႈဝႃႈ တေလႆႈမီးသၢၵ်ႈသေႇလၵ်းထၢၼ်မႃးယိုၼ်ယၼ်ဢေႃႈ ပိူၼ်ႈၵေႃႈဝႃႈ ၸၢႆးၼႆႉတႄႉဢႃႈ။ ၵမ်းၼႆႉ မၼ်းၸၢႆးၵေႃႈ ဢမ်ႇႁူႉတေလႆႈႁိုဝ်ဝႃႈ ဢလူဝ်း သၢၵ်ႈသေႇလၵ်းထၢၼ်ဢီႈသင် လူင်လၢင်ၵေႃႈဢမ်ႇႁူႉၼႆလႄႈ မၼ်းၸၢႆးၵေႃႈ ၸင်ႇလႆႈတႅပ်းတတ်းသိၼ်ၸႂ်ၵႂႃႇၶုတ်းဢဝ် ၶၢပ်ႈတူဝ်ပီႈၼၢင်းၼေႃႈ ၵေႃႈၵိုတ်းလုပ်ႇၼႃႇၼႃႇ ဢဝ်မႃးၼႄတီႈပၢၼ်ယႂ်းငိုၼ်း ပိူဝ်ႈတႃႇယိုၼ်ယၼ်ဝႃႈ ၼႄႉ ပီႈၼၢင်းႁဝ်းၼႄႉ လူႉသဵင်ႈသၢႆၸႂ်ၵႂႃႇတႄႉဢေႃႈၼႄႉ သဵင်ႈတႄႉဢေႃႈၼႄႉ ၼႄႉ တူၺ်းလႄႈၼႄႉ ႁဵတ်းၼႆၼႃႇ ႁဵတ်းၼႆ။ ၵမ်းၼၼ်ႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် ပိူၼ်ႈၵေႃႈမႃးတူၺ်းမႃးၸွႆႈၶႃႈၼေႃႈ။ သေၵေႃႈလၢတ်ႈဝႃႈ ၽူႈၸၢႆးၵေႃႉၼႆႉ ဢမ်ႇႁူႉလိၵ်ႈၼႃႇၼေႃႈ ပေႃးယဝ်ႉၵေႃႈ ဢမ်ႇပေႃးႁူႉလွင်ႈသုၼ်ႇလႆႈ ဢမ်ႇပေႃးႁူႉလွင်ႈ ၽိုၼ်လိၵ်ႈၽိုၼ်လၢႆးဝႃႈ ဝႂ်ဝႃႈသင်ဝႃႈ ႁဵတ်းၸိူင်ႉၼႆ ၵႃႈႁိုဝ် ႁဵတ်းၼႆၼႃႇ။ မိူဝ်ႈတႄႇမၼ်းတႄႉၵေႃႈ ၸွမ်းၼင်ႇပၢၼ်ၶဝ်ၼႆႉၵေႃႈ သမ်ႉၵႃႈလႆႈႁဵတ်းၸွမ်းၼင်ႇၶၵ်ႉတွၼ်ႈၶႃႈၼေႃႈ တေလႆႈမီးသၢၵ်ႈသေႇလၵ်းထၢၼ် ၸိူင်ႉၼၼ်ၸိူင်ႉၼႆ ဝႃႈႁဵတ်းၼႆၼေႃႈ။ ယဝ်ႉၵေႃႈ ၽူႈမီးပုၼ်ႈၽွၼ်းၶဝ်ၵေႃႈ လၢတ်ႈပႃးထႅင်ႈဝႃႈ ၸဝ်ႈၼႃႈတီႈၾၢႆႇပၢၼ်ၼၼ်ႉ ၶဝ်ၵေႃႈသမ်ႉဢမ်ႇသပ်းလႅင်း ဢမ်ႇပွင်ႇလႅင်းၼႄ ၸွမ်းၼင်ႇၶၵ်ႉတွၼ်ႈမၼ်း ႁႂ်ႈမၼ်းၸၢႆးပွင်ႇၸႂ်ၶဝ်ႈၸႂ် ၼင်ႇၵိုင်ႇငၢမ်ႇႁဵတ်းၼႆဢေႃႈ။ ဝၢႆးလင်ႁဵတ်းပဵၼ်ၸိူင်ႉၼႆယဝ်ႉၼႆ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ လၢတ်ႈတီႈမၼ်းၸၢႆးဝႃႈ ႁဝ်းတေၸွႆႈပၼ်သူ ၸွႆႈလၢတ်ႈပၼ်သူၼႃႇ ၶၢပ်ႈတူဝ်ပီႈၼၢင်းသူၼႆႉၵေႃႈ ဢဝ်ၵႂႃႇၾင်ဝႆႉၶိုၼ်းတီႈၵဝ်ႇႁေ ႁဵတ်းၼႆၼႃႇ။ ၶၢဝ်းယၢမ်းသိုပ်ႇမႃးၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ လႆႈသင်ႇႁႂ်ႈ ၽူႈမီးပုၼ်ႈၽွၼ်းတီႈပၢၼ်ယႂ်းငိုၼ်းၼႆႉ ၶပ်းၶိုင်ၵၢၼ်ဢဝ်ငိုၼ်းၼႆႉ ၸၢႆႇပၼ်မၼ်းၸၢႆးသေၼႆဢေႃႈ။ ၸၢႆႇပၼ်မၼ်းဝႆးဝႆး ႁဵတ်းၼႆဝႃႈ။ ၶေႃႈမုၼ်းၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ဝေႃးၾေႃႇရမ်ႇ တၢင်ႇဝႆႉၼႆဢေႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ မၢင်ပွၵ်ႈမၢင်လႂ်ၼႆႉ ငိုၼ်းဢၼ်ဢဝ်ဝႆႉတီႈၼႂ်းပၢၼ်ၼႂ်းယႂ်းငိုၼ်းၼႆႉ တႃႇတေထွၼ်လႆႈႁႃႉသင်ႁႃႉၼႆ ၸိူင်ႉၼႆၵေႃႈ မၼ်းၵေႃႈဢမ်ႇလူဝ်ႇလႆႈမီး သၢၵ်ႈသေႇလၵ်းထၢၼ် ၸိူင်ႉၼၼ်ၸိူင်ႉၼႆဝႃႈႁဵတ်းၼႆၼေႃႈ။ တွၼ်ႈတႃႇမၢင်ၵေႃႉ တီႈမီးသၢၵ်ႈသေႇလၵ်းထၢၼ်တဵမ်ထူၼ်ႈလႆႈ မၼ်းၵေႃႈငၢႆႈယူႇဝႃႈၼႆသေတႃႉ ၵူၺ်းၵႃႈ တွၼ်ႈတႃႇမၢင်ၵေႃႉသမ်ႉ မီးလွင်ႈတၢင်းယၢပ်ႇၽိုတ်ႇဝႆႉ ၸိူင်ႉၼႆၼၼ်ႉၼႃႇၼေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ဢၼ်ၼႆႉပဵၼ်ၽေးၵိုင်ႉၵၢင်ႉတၢင်းႁိူဝ်းမိၼ်ၼႆဢေႃႈ။ မိူဝ်ႈဝၼ်းထီႉ 28 လိူၼ်ထူၼ်ႈ 4 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ႁိူဝ်းမိၼ်ဢွၼ်ႇၶႃႈ ပဵၼ်ၽေးၵိုင်ႉၵၢင်ႉ တူၵ်းတီႈၼႂ်းမိူင်းသူႇတၢၼ်ႇတႂ်ႈ မိူဝ်ႈၽွင်းတီႈလုၵ်ႉတီႈမိူင်းယေးသေၵေႃႈ တေၵႂႃႇတီႈဝဵင်းၸူးပႃးၼႆဢေႃႈ။ ၵူၼ်းဢၼ်မီးၼိူဝ်ႁိူဝ်းမိၼ်တင်းမူတ်းၼႆႉၶႃႈ ၵေႃႈတေမီးယူႇ 14 ၵေႃႉၼႆၶႃႈၼႃႇ။ ၵူၼ်းႁေႃႈႁိူဝ်းမိၼ်ၼိုင်ႈၵေႃႉ ၵူၼ်းဢွၵ်ႇၶၢဝ်းတၢင်း 13 ၵေႃႉၼႆၶႃႈ ပဵၼ်ၸၢဝ်းသူႇတၢၼ်ႇတႂ်ႈ 12 ၵေႃႉ လႄႈ ၸၢဝ်းၶႅၼ်ႇယႃႇ သွင်ၵေႃႉၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၶႃႈ လၢမ်းဝႃႈ ၽေးၵိုင်ႉၵၢင်ႉပွၵ်ႈၵမ်းၼႆႉတႄႉ လႅပ်ႈတေပဵၼ်ယွၼ်ႉ သၽႃႇဝသိင်ႇဝႅတ်ႉလွမ်ႉ ဢမ်ႇပေႃးလီ ဝႃႈသင်ဝႃႈၸိူင်ႉၼႆၼေႃႈ။ မိူၼ်ၸိူင်ႉဝႃႈ မၼ်းမီးၾႃႉၾူၼ်ႁႃႉ မၼ်းမူဝ်းႁႃႉသင်ႁႃႉ ဢမ်ႇၸၢင်ႈတူၺ်းႁၼ်လႆႈတၢင်းၵႆ ၸိူင်ႉၼႆၶႃႈဢေႃႈ။ ၵူၺ်းၵႃႈဝႃႈ လွင်ႈတၢင်းမၼ်းပဵၼ်ႁိုဝ်ၼႆတႄႉၵေႃႈ ၽူႈမီးပုၼ်ႈၽွၼ်းၶဝ် တေၵႂႃႇထတ်းလွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းၵႂႃႇထႅင်ႈၵမ်းၼိုင်ႈၶႃႈ။ တီႈမိူင်းသူႇလၢၼ်ႇတႂ်ႈၼႆႉၼႆ ၵႆႉႁူပ်ႉထူပ်းၺႃးလွင်ႈၶွင်ႉၶမ် လွင်ႈလူတ်ႈၽေး ၾၢႆႇတၢင်းၵၢၼ်မိၼ်ၼႆၼေႃႈ ၵႆႉၵႆႉမီးၽေးၵိုင်ႉၵၢင်ႉယူႇတႃႇသေႇၼႆၶႃႈၼႃႇ။ ဝၢႆးလင်သေ ၶဝ်လႆႈႁပ်ႉလွင်ႈလွတ်ႈလႅဝ်းၵွၼ်းၶေႃ မိူဝ်ႈၼႂ်းပီ 2011 တီႈပူၼ်ႉမႃးၶႃႈၼေႃႈ။ လွင်ႈတၢင်းတီႈဢၼ်ၵႆႉၵႆႉပဵၼ်ၽေးၵိုင်ႉၵၢင်ႉၼႆႉတႄႉၵေႃႈ မိူၼ်ၸိူင်ႉဝႃႈ ႁိူဝ်းမိၼ်ၵဝ်ႇႁႃႉ တၢင်ႇၵူၼ်းၼမ်ႁႅင်းၼႃႇပူၼ်ႉတီႈႁႃႉ သၽႃႇဝသိင်ႇဝႅတ်ႉလွမ်ႉဢမ်ႇပေႃးလီႁႃႉ ပေႃးယဝ်ႉၵေႃႈ ၵူၼ်းႁေႃႈႁိူဝ်းမိၼ်ၼႆႉ မီးလွင်ႈၶွင်ႉၶမ်ယဝ်ႉၵေႃႈ ၵႆႉႁဵတ်းၽိတ်းပိူင်ႈႁႃႉ လႄႈၸိူဝ်းၼႆႉၼႆဢေႃႈ။ ဢိင်ၼိူဝ်လွင်ႈတၢင်းလၢႆလၢႆလွင်ႈၼႆႉသေၵေႃႈ ထိုင်တီႈႁဵတ်းႁႂ်ႈၵႆႉၵႆႉပဵၼ်ၽေးၵိုင်ႉၵၢင်ႉ ဝႃႈၼႆယဝ်ႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ မႃးထွမ်ႇတူၺ်းၶၢဝ်ႇငၢဝ်းတၢင်းပွတ်းတွၼ်ႈသႅၼ်ဝီၼႆႉၼေႃႈ။ လႆႈငိၼ်းၶၢဝ်ႇၵူၼ်းပိုၼ်ႉတီႈၶဝ်လၢတ်ႈဝႃႈ ၵူၼ်းၵႃႉၸၢဝ်းၶိူဝ်းၶႄႇၶဝ် ၶဝ်ႈမႃးၼႂ်းဝဵင်းသႅၼ်ဝီ ဢၼ်ပဵၼ်ဝဵင်းဢၼ်တပ်ႉသိုၵ်းၵူဝ်းၵၢင်ႉ MNDAA ၶဝ်ၵုမ်းၵမ်ဝႆႉ ၼႂ်းမိူင်းတႆးပွတ်းႁွင်ႇ ၽွင်းယၢမ်းမိူဝ်ႈလဵဝ်ၼၼ်ႉ ၸိူဝ်းၶဝ်တဵၵ်းတဵင်ၸဝ်ႈၶွင်တီႈလိၼ် လႄႈ ၸဝ်ႈသူၼ်ႁႆႈၼႃးၶဝ် ၵမ်ႈၽွင်ႈႁႂ်ႈၶၢႆတီႈလိၼ်ပၼ်ၼႆဢေႃႈ။ ၵူၼ်းၵႃႉၸၢဝ်းၶႄႇၸိူဝ်းၼႆႉၼႆ ၶဝ်ႈမႃးတီႈၼႂ်းဝဵင်းသႅၼ်ဝီ ႁိုင်လႆႈ 1 ပီယဝ်ႉသေ လႆႈႁူႉဝႃႈ ၸိူဝ်းၶဝ်ႁႃသိုဝ်ႉတီႈလိၼ်ဢၼ်ၸပ်းတၢင်းလူင် လႄႈ တီႈလိၼ်ဢၼ်ၸမ်ဝဵင်းၸိူဝ်းၼၼ်ႉၼႆဢေႃႈ။ ၵူၼ်းမိူင်းပိုၼ်ႉတီႈၵေႃႉၼိုင်ႈလၢတ်ႈဝႃႈ ပေႃးတူၺ်းၽၢႆႇၼွၵ်ႈမၼ်းတႄႉ လႆႈဝႃႈဝဵင်းသႅၼ်ဝီၼႆႉ ၶိုၼ်ႈယႂ်ႇမႃးလိူဝ်ၵဝ်ႇမွၵ်ႈသၢမ်ပုၼ်ႈ ၶဝ်သၢင်ႈႁူင်းလိုဝ်ႈသဝ်း ႁူင်းၸၢၵ်ႈ ႁူင်းၵၢၼ်ၼမ်မႃး။ ၵူၺ်းၵႃႈ ပေႃးဝႃႈမႃးတူၺ်းၼႂ်းမၼ်းတႄႉတႄႉ ၸဝ်ႈၶွင်မၼ်းၵေႃႈပဵၼ်ၸၢဝ်းၶိူဝ်းၶႄႇၶဝ်ၵူၺ်း။ ၸၢဝ်းၶိူဝ်းၶႄႇၵေႃႈယူႇသဝ်းၼမ်မႃးတႄႉ ပေႃးယဝ်ႉၵေႃႈၸႂ်ႉငိုၼ်းၶႄႇၵမ်ႈၼမ်ယဝ်ႉၶႃႈဢေႃႈ။ ၵူႈပွၵ်ႈၼႆႉ ပေႃးဝႃႈၶႂ်ႈလႅၵ်ႈငိုၼ်းၶႄႇ လႆႈၵႂႃႇလႅၵ်ႈတီႈဝဵင်းၵုၼ်လူင်ပုၼ်ႉၶႃႈ။ တေႃႈလဵဝ်တႄႉၵေႃႈ လႅၵ်ႈငိုၼ်းၶႄႇလႆႈၵူႈတီႈယဝ်ႉ။ ၶၼ်ၵုၼ်ႇၵႃႉတၢင်းၶၢႆၵေႃႈ ၶၢႆၸွမ်းၶၼ်ငိုၼ်းၶႄႇယဝ်ႉလႄႈ ယၢပ်ႇၸႂ်တႃႇၵူၼ်းမိူင်းတႄႉယဝ်ႉၶႃႈဢေႃႈ။ လိူဝ်သေၼၼ်ႉၼႆ ပၢႆႉသႅင်ႇလၢၼ်ႉတၢင်းၶၢႆၼႆႉၵေႃႈ သႂ်ႇလိၵ်ႈၶႄႇၵမ်ႈၼမ်ယဝ်ႉၶႃႈ။ ၵူၼ်းၵႃႉဢၼ်ပဵၼ်ၸၢဝ်းၶိူဝ်းၶႄႇၶဝ် သိုဝ်ႉတီႈလိၼ်သေ ႁဵတ်းႁူင်းလိုဝ်ႈသဝ်းဢၼ်ၶိုၵ်ႉဢၼ်ၶႅမ်ႉ ႁဵတ်းဝႆႉႁူင်းၵေႃႇသၢင်ႈမႂ်ႇထႅင်ႈတင်းၼမ်။ တီႈလိၼ်ဢၼ်ၶဝ်သိုဝ်ႉဝႆႉ မၢင်တီႈၵေႃႈ ႁဵတ်းသူၼ်ၵူၺ်ႈလႄႈ သူၼ်ဢွႆႈၸိူဝ်းၼႆႉၼႆဢေႃႈ။ ၵူၼ်းမိူင်းပိုၼ်ႉတီႈထႅင်ႈၵေႃႉၼိုင်ႈလၢတ်ႈဝႃႈ ၶႄႇၶဝ်ၼႆႉ သိုဝ်ႉတီႈလိၼ် လွၵ်းလိၼ်ႁိူၼ်း လၢႆလၢႆၵူၺ်းဢမ်ႇၸႂ်ႈၼေႃႈ။ ၶဝ်ႁႃသိုဝ်ႉပႃးလွၵ်းၼႃးဢၼ်ၸပ်းတၢင်းလူင်ၸိူဝ်းၼၼ်ႉၼႆဢေႃႈ။ ပေႃးယဝ်ႉၵေႃႈ ၶဝ်တေတူၺ်းတၢင်းၵႂၢင်ႈလွၵ်းလိၼ်သေ ပၼ်ၶၼ်ႁူဝ်ႁဵင်သႅၼ်မၼ်း။ ငိၼ်းဝႃႈတႄႉၵေႃႈ ၶႄႇၶဝ်တေမႃးႁဵတ်းၼႃႈၵၢၼ်ၶဝ်ၼႆ ၵူၺ်းၵႃႈပဵၼ်ၼႃႈၵၢၼ်သင်တႄႉၵေႃႈဢမ်ႇႁူႉၶႃႈ။ ၵေႃႈငိၼ်းပိူၼ်ႈဢုပ်ႇၵၼ်ဝႃႈၸိူင်ႉၼၼ်ၵူၺ်းၼႆ။ မၢင်မဵဝ်းၼႆႉ ဢမ်ႇထုၵ်ႇလီထၢမ်ၵေႃႈ မၼ်းမီးၶႃႈၼႃႇ။ တေႃႈၼင်ႇယၢမ်းလဵဝ်ၼႆႉၼႆ ပၢႆႉလၢၼ်ႉတၢင်းၶၢႆ ၸွမ်းဝဵင်းသႅၼ်ဝီ ပေႃးပဵၼ်လိၵ်ႈၶႄႇၵမ်ႈၼမ်ယဝ်ႉၼေႃႈ ပဵၼ်ဝႆႉႁဵတ်းၸိူင်ႉၼၼ်ယဝ်ႉၼႆၶႃႈ။ ၵူၼ်းပိုၼ်ႉတီႈထႅင်ႈၵေႃႉၼိုင်ႈၵေႃႈလၢတ်ႈဝႃႈ ၵူၼ်းပိုၼ်ႉတီႈၼႂ်းဝဵင်းသႅၼ်ဝီၼႆႉ ၵမ်ႈၼမ်တေႁဵတ်းၵိၼ်ၵၢၼ်ၽုၵ်ႇသွမ်ႈ ၽုၵ်ႇၶဝ်ႈ သွမ်ႈၼႃးလႄႈ သူၼ်ဢွႆႈၸိူင်ႉၼႆၵူၺ်း။ ပေႃးၵူၼ်းၵႃႉၸၢဝ်းၶႄႇၶဝ် ၶဝ်ႈမႃးယူႇၸိူင်ႉၼႆတိၵ်းတိၵ်းတႄႉၵေႃႈ တႃႇၵူၼ်းပိုၼ်ႉတီႈဢၼ်ႁဵတ်းၵၢၼ်ၵဝ်ႇသေ တေႁႃၵိၼ်လဵင်ႉတွင်ႉၵႂႃႇၼၼ်ႉ တေၶႂ်ႈယၢပ်ႇမႃး။ ဢၼ်လႆႈၶၢႆလွၵ်းလိၼ်ပၼ်ၸၢဝ်းၶႄႇၶဝ်ၼၼ်ႉ ၸႂ်ႈတႄႉယူႇၶႃႈ။ ၵွပ်ႈပိူဝ်ႈဝႃႈ ၵမ်ႈၽွင်ႈၼႆႉ ဢမ်ႇၸၢင်ႈႁဵတ်းၸိူင်ႉႁိုဝ် ၵႃႈလႆႈၶၢႆ ၵမ်ႈၽွင်ႈၵေႃႈ ၽွင်းပိူၼ်ႈပၼ်ၶၼ်ၶႅမ်ႉၵေႃႈ မိူၼ်ၸိူင်ႉဝႃႈ ၶၼ်ၶႅမ်ႉၶၼ်ၵႃႈၼႆၵေႃႈ ဢွၼ်ၵၼ်ၶၢႆ။ တူၺ်းတႄႉ ဝဵင်းသႅၼ်ဝီ မိူင်းတႆးပွတ်းႁွင်ႇၵေႃႈ တေပဵၼ်မိူင်းၶႄႇၵႂႃႇယဝ်ႉ ဝႃႈၼႆဢေႃႈ။ ဝဵင်းသႅၼ်ဝီၼႆႉ တပ်ႉသိုၵ်းၵူဝ်းၵၢင်ႉ MNDAA ၶဝ် တိုၵ်းသိမ်းဢဝ်လႆႈ မိူဝ်ႈလိူၼ်ထူၼ်ႈ 2 ပီ 2024 သေ ယၢမ်းလဵဝ် ၶဝ်ဢဝ်ဝဵင်းသႅၼ်ဝီၼႆႉ ၶဝ်ႈပႃးၼႂ်းၼႃႈလိၼ်ၶိုၵ်ႉတွၼ်းမၢႆ 1 ၶွင်တပ်ႉသိုၵ်းၵူဝ်းၵၢင်ႉ MNDAA ၼႆယဝ်ႉၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ ငဝ်းႁၢင်ႈသဵင်တႆး တႅမ်ႈတၢင်ႇဝႆႉၼႆၶႃႈၼေႃႈ သူၼ်း MPA ၼႆၶႃႈဢေႃႈ။ ပီႈၼွင်ႉႁဝ်းၶႃႈ ထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ။ ပေႃးဝႃႈႁဝ်းၶႃႈမႃးတူၺ်း ဝဵင်းသႅၼ်ဝီၼႆႉ ပဵၼ်ဝဵင်းၵိုၵ်းပိုၼ်းၶႃႈၼေႃႈ ဝဵင်းဢၼ်ၸိုဝ်ႈယႂ်ႇၶႃႈၼႃႇ။ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၼႆၵေႃႈ ပၼ်တၢင်းႁၼ်ထိုင်မႃးလႆႈၼႆၶႃႈဢေႃႈ။ မႂ်ႇသုင်ၶႃႈ။